ၼေႃႈၶႃႈ မႂ်ႇသုင်ၶႃႈ။ တေမႃးသွၼ်လၢႆးၵႅပ်ႉ လၢႆးလူပ်းတၢင်းလင် ၵႅပ်ႉႁၢင်ႈ ဢမ်ႇမီးဢႅပ်ႉၵေႃႈ လူပ်းလႆႈၶႃႈ။ မႃးတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်းၵေႃႈ ၶဝ်ႈၵႂႃႇတီႈၼႂ်းဢႅပ်ႉ ၵူးၵိူဝ်ႇ ၶႃႈ။ ဢႅပ်ႉတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တႅမ်ႈလူင်းၵႂႃႇဝႃႈ ရီႇမူပ်ႉ BG ၼႆၶႃႈ။ တူဝ်ၼႆႉၶႃႈၼေႃႈ။ ၶိုၼ်ႈမႃးၶႃႈ။ ယဝ်ႉၵေႃႈ ၵႂႃႇတီႈတူဝ်ၼႆႉၶႃႈ။ ပေႃးယဝ်ႉ မၼ်းတေၶိုၼ်ႈမႃးၸိူင်ႉၼႆၶႃႈၼေႃႈ။ ႁဝ်းၵေႃႈ ၼဵၵ်းသႂ်ႇတီႈဢၼ်မၼ်းဝႃႈ လိူၵ်ႈၽၢပ်ႈထၢႆႇၼႆႉၶႃႈၼေႃႈ။ တူဝ်ၼႆႉၶႃႈ။ ယဝ်ႉၵေႃႈ ႁႂ်ႈလိူၵ်ႈၶႃႈ ဝႃႈတေဢဝ်ၶႅပ်းႁၢင်ႈတူဝ်လႂ်။ ယဝ်ႉၵေႃႈ ပႂ်ႉၵမ်းၶႃႈ။ ၼႆႉၶႃႈ မၼ်းၶိုၼ်ႈထိုင် 100 ယဝ်ႉၶႃႈၼေႃႈ။ ဢေႃႈ မၼ်းၶိုၼ်ႈမႃးၶႃႈ။ ယဝ်ႉၵေႃႈ လၢၵ်ႈၶိုၼ်ႈတၢင်းၼိူဝ်ၶႃႈၼေႃႈ။ ၼႆႉၶႃႈ မၼ်းႁဵတ်းပၼ်ႁဝ်းလဵပ်ႈလွႆးၶႃႈၼေႃႈ။ ဢမ်ႇလူဝ်ႇႁႅင်းၶႃႈ။ မၼ်းၵႅပ်ႉပၼ်ႁဝ်းမႃး ၶႅမ်ႉလႅပ်ႈ ပေႃးယဝ်ႉၶႃႈၼေႃႈ။ ႁဝ်းၵေႃႈ တေလႆႈၵဵပ်းၶဝ်ႈၼႂ်းၶိူင်ႈၵေႃႈယဝ်ႉၶႃႈ။ ၼႆႉၶႃႈၼေႃႈ တဵၵ်းတီႈၶဵဝ်ၶဵဝ်ၼႆႉၶႃႈ။ ပေႃးယဝ်ႉ သိုပ်ႇတဵၵ်းထႅင်ႈ ၼႆႉၶႃႈ မၼ်းတေဝႃႈ လၢဝ်းလူတ်ႇ မၼ်းတေလၢတ်ႈဝႃႈ လၢဝ်းလူတ်ႇ ၼႆၶႃႈၼေႃႈ။ ၵမ်းၼႆႉၵေႃႈ ၵဵပ်းၶဝ်ႈၼႂ်းၶိူင်ႈလဵပ်ႈလွႆးၶႃႈၼေႃႈ။ ႁဝ်းၵေႃႈ ဢွၵ်ႇၵႂႃႇတူၺ်းၶႃႈ ဝႃႈၸွင်ႇမၼ်းမီး။ ၼႆႉၶႃႈ ႁဝ်းၵေႃႈ ၶဝ်ႈမႃးတူၺ်းၼႂ်းၼႆႉၶႃႈ။ ၼႆႉၶႃႈၼေႃႈ မၼ်းၶဝ်ႈမႃးယဝ်ႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ၽႆးၶႃႈၼေႃႈ ဝႃႈၸႂ်ႉဢၼ်ၼႆႉၼႆႉ။